မိူဝ်ႈၼႆႉ ဝၼ်းထီႉ 12 လိူၼ်ထီႉ 8 ပီ 2566 တီႈၼႂ်းမိူင်းထႆးပတ်းပိုၼ်ႉတႄႉ ဢွၼ်ၵၼ်ၸတ်းႁဵတ်းပၢင်ပွႆးဝၼ်းမႄႈၼႆၶႃႈဢေႃႈ။ ယွၼ်ႉဝႃႈ မိူဝ်ႈၼႆႉပဵၼ်ဝၼ်းၵိူတ်ႇၶွင်ၼၢင်းႁေႃၶမ်းၵေႃႉၼႆႉ။ ၼၢင်းႁေႃၶမ်းၵေႃႉၼႆႉ မီးၸိုဝ်ႈဝႃႈ ၸဝ်ႈၼၢင်းၽၼ်းပီ ၵိူတ်ႇမိူဝ်ႈဝၼ်းထီႉ 12 လိူၼ်ထီႉ 8 ပီ 2475 ထိုင်မႃးပီၼႆႉလႄႈ မိူဝ်ႈၼႆႉၵေႃႈ ၶွပ်ႈၶူပ်ႇဝၼ်းထီႉ 12 လိူၼ်ထီႉ 8 ပီ 2566 ဢႃႇယုၶွင်ၼၢင်းႁေႃၶမ်းၵေႃႉၼႆႉ လႆႈ 91 ပီတဵမ်မိူဝ်ႈၼႆႉၼႆၶႃႈဢေႃႈ။ ၼၢင်းႁေႃၶမ်းၵေႃႉၼႆႉ ပဵၼ်မေးၶွင်ၶုၼ်ႁေႃၶမ်းပႃးထီႉ 9 ဢၼ်ၼွၼ်းၽေးၵႂႃႇမိူဝ်ႈပီ 2559 ပဵၼ်မေးၶွင်ၶုၼ်ႁေႃၶမ်းပႃးထီႉ 10 ၸဝ်ႈၾႃႉသၢႆး ဢၼ်ပဵၼ်ၶုၼ်ႁေႃၶမ်းယူႇၼႂ်းမိူင်းထႆးမိူဝ်ႈလဵဝ်ၼႆၶႃႈဢေႃႈ။ မိူဝ်ႈၼႆႉ တီႈၼႂ်းမိူင်းထႆး လၢႆလၢႆတီႈ လၢႆလၢႆႁူင်းႁဵၼ်း ဢွၼ်ၵၼ်ၸတ်းႁဵတ်းပၢင်ပွႆးဝၼ်းမႄႈသေ ဢွၼ်ၵၼ်ဝႆႈမႄႈၽႂ်မၼ်းၼႆၶႃႈဢေႃႈ။ လုၵ်ႈဢွၼ်ႇႁူင်းႁဵၼ်းမၢင်ၵေႃႉၵေႃႈ မီးမႄႈသေ လႆႈဝႆႈမႄႈယူႇ၊ မၢင်ၵေႃႉဢမ်ႇမီးမႄႈသေ လႆႈဝႆႈမေႃသွၼ်ၶူးသွၼ်ၵေႃႈမီး၊ မၢင်ၵေႃႉမီးပေႃႈဢမ်ႇမီးမႄႈ ပေႃးထိုင်တီႈသမ်ႉပေႃးလႆႈပွႆႇပႅတ်ႈလွင်ႈဢၢႆသေ ႁဵတ်းႁၢင်ႈတႅင်ႇတူဝ်မိူၼ်မႄႈပိူၼ်ႈသေ ၵႂႃႇပၼ်ႁႂ်ႈလုၵ်ႈလႆႈဝႆႈတီႈႁူင်းႁဵၼ်း မိူၼ်ၸိူင်ႉၼင်ႇပိူၼ်ႈၵေႃႈမီးၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းထီသၢမ်တူဝ် ဢၼ်လိုဝ်းလင်ၼႂ်းမိူင်းထႆးပၢတ်ႈၼႆႉ တေပဵၼ်မၢႆလဵၵ်ႈဢၼ်ၵဵဝ်ႇၶွင်ႈၵၼ်တင်းၼၢင်းႁေႃၶမ်းၵေႃႉၼႆႉၼႆၶႃႈၼေႃႈ။ ဢႃႇယုၶွင်ၼၢင်းႁေႃၶမ်းလႆႈ 91 ပီ၊ မၢႆတူဝ်ၼၢင်းႁေႃၶမ်းပဵၼ် 902။ မၼ်းၼၢင်းၵိူတ်ႇမိူဝ်ႈဝၼ်းထီႉ 12 လိူၼ်ထီႉ 8 ပီ 2475 တေပွႆးပၢင်ၶႅၵ်ႇမိူဝ်ႈဝၼ်းထီႉ 28 လိူၼ်ထီႉ 4 ပီ 2493။ မၼ်းၼၢင်းၶိုၼ်ႈပဵၼ်ၼၢင်းႁေႃၶမ်းမိူဝ်ႈဝၼ်းထီႉ 5 လိူၼ်ထီႉ 5 ပီ 2493 ၼႆၶႃႈဢေႃႈ။ ၵမ်းၼႆႉ ၶႃႈတေမႃးၸၢမ်းတတ်းဢွၵ်ႇပၼ်တူၺ်း သွင်တူဝ်မၼ်းလႄႈ သၢမ်တူဝ်မၼ်းၼႆၶႃႈၼေႃႈ။ သၢမ်တူဝ်မၼ်းတေလႆႈမိူၼ်ၸိူင်ႉၼင်ႇ 902၊ 475၊ 493၊ 128 ၼႆၶႃႈဢေႃႈ။ သွင်တူဝ်မၼ်းသမ်ႉ 12၊ 08၊ 91၊ 28၊ 05 ၸိူဝ်းၼႆႉၼႆၶႃႈဢေႃႈ။ မၢႆလဵၵ်ႈဢၼ်ၵဵဝ်ႇၶွင်ႈၵၼ်တင်းၼၢင်းႁေႃၶမ်းၵေႃႉၼႆႉ ၸဝ်ႈတႅင်ႇမၼ်းဢၢၼ်ႇဝႆႉမူတ်းယဝ်ႉၶႃႈၼေႃႈ။ တီႈၼႂ်းမိူင်းထႆး သၢမ်တူဝ်မၼ်းပၢတ်ႈၼႆႉ။